ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေတူင်ႉတၵ်ႉၼႂ်းၵေႃႉသေၵေႃႉၵွၼ်ႇၼေႃႈ။ မိူဝ်ႈၼႆႉ တေမႃးဢွၼ်ပီႈၼွင်ႉၶဝ်ႁဵတ်း ၶွပ်ႇလမ်ဝီႇတီႇဢူဝ်ႇၼေႃႈ၊ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ သီႇၼီႇမႅတ်ႉတိၵ်ႉ ပႅၵ်ႉပႃႇ ၼႆႉၼေႃႈ ၼႆႉ ၶဵၼ်ဝႆႉၼႆႉ မႃးၼႆႉၼေႃႈ။ ယဝ်ႉၵေႃႈ ဢၼ်ပေႃးၵႂႃႇလူတ်ႇဢဝ်ၼႂ်းယူႇထုပ်ႉၼႆႉၵေႃႈ လူတ်ႇလႆႈၵူၺ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႂ်ႈႁဵတ်းႁင်းၵူၺ်း မၼ်းၸိူင်ႉဝႃႈ ႁဝ်းၶႂ်ႈႁဵတ်း ယဝ်ႉၵေႃႈ ၵဵပ်းဝႆႉပဵၼ်ၾၢႆႇ PNG ၼေႃႈ ဝႆႉႁင်းၵူၺ်းၼႆႉ တွၼ်ႈတႃႇတေဢဝ်ဝႆႉသႂ်ႇ ဝီႇတီႇဢူဝ်ႇ တီႈႁဝ်းၶိုင်ၵၢၼ်ႁင်းၵူၺ်းၼေႃႈ။ ယဝ်ႉၵေႃႈ ပေႃးမိူဝ်ႈၼိုင်ႈ ႁဝ်းၵေႃႈဢဝ်ယူႇထုပ်ႉမႃးၼႆႉ ႁဝ်းလႆႈမႃးႁဵတ်းလၢႆလၢႆမဵဝ်းၼႃႇၶႃႈၼေႃႈ။ မၼ်းတေမီးဢၼ်တီႈ မဵဝ်းဢၼ်တီႈပိူၼ်ႈႁဵတ်းဝႆႉပၼ်ၼႆႉၵေႃႈ တေပဵၼ်သီၼႆႉၼေႃႈ၊ တေပဵၼ် ၵရိၼ်းသၵရိၼ်းၼႆႉၼေႃႈ။ ၸိူင်ႉၼႆၵေႃႈမီးယူႇ။ ၵူၺ်းၼႃႇဝႃႈ ပေႃးႁဝ်းဢဝ်မႃးလူင်းပရူဝ်ႇၵရႅမ်ႇၼႆႉ မၼ်းတေလႆႈမႃးတႅင်ႇႁဵတ်းၼၼ်ႉႁဵတ်းၼႆႉ လၢႆလၢႆမဵဝ်းၼၼ်ႉၼေႃႈ။ ယဝ်ႉၵေႃႈ မိူဝ်ႈၼႆႉၼႆႉၵေႃႈ တေဢဝ် လွၵ်းလၢႆးၼၼ်ႉၼႆႉမႃး ပၼ်ပီႈၼွင်ႉၶဝ်တူၺ်းၼေႃႈၶႃႈ ဝႃႈပဵၼ်လွၵ်းလၢႆးၸိူင်ႉႁိုဝ် ယဝ်ႉၵေႃႈမီးလွင်ႈတၢင်း ယဝ်ႉၵေႃႈတေၶိုင်ၵၢၼ်ၸိူင်ႉႁိုဝ်ၼႆႉၼေႃႈၶႃႈ။ ၶဝ်ႈမႃးတီႈ ၾူဝ်ႇတူဝ်ႇသျွပ်ႉၶႃႈၼေႃႈ။ ႁဝ်းတေပိုတ်ႇပဵၼ် ၾူဝ်ႇတူဝ်ႇသျွပ်ႉၼေႃႈ။ ၶဝ်ႈၸႂ်ႉ ၾူဝ်ႇတူဝ်ႇသျွပ်ႉၼေႃႈ။ ၶႃႈ ပိုတ်ႇဝႆႉၶႃႈ။ ပိုတ်ႇဝႆႉယဝ်ႉၵေႃႈ ၵမ်းၼႃႇ တေယွၼ်းၼႃႈၼႆႉဝႆႉၵွၼ်ႇၼေႃႈ။ ၵမ်းတေၵဵပ်းသဵင် ဢေႃႈၶႃႈ ၵေႃႈႁဝ်းပိုတ်ႇမႃးၼႆႉၼေႃႈ၊ ႁဝ်းပိုတ်ႇမႃးၼႆႉ ႁဝ်းၵေႃႈပႆႇမီးသင်ၼေႃႈ၊ ႁဝ်းတေလႆႈႁူႉၼႃႇဝႃႈ ဝီႇတီႇဢူဝ်ႇၼၼ်ႉၼႆႉ ပေႃးႁဝ်းၸႂ်ႉၼႆႉ မၼ်းတေမီး ဢၼ်ယၢဝ်း ဢၼ်သုင် ဢၼ်တၢမ်ႇမၼ်း ဢၼ်ၵႂၢင်ႈမၼ်း ယဝ်ႉၵေႃႈ ဢၼ်တၢင်းၵႅပ်ႈမၼ်း မၼ်းၵေႃႈႁိုဝ်ၼႆႉ တေႃႈမၼ်းၸင်ႇ ဝႃးသျိၼ်းၶႃႈၼႆႉတႄႉ မၼ်းၶႅင်ၶိုင်ၵၢၼ်ပၼ်ၼၼ်ႉ ၶႃႈတေဢဝ်ပဵၼ် ၾိမ်းဝီႇတီႇဢူဝ်ႇၼႆႉၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႉၼေႃႈ ၵေႃႈပဵၼ် 1920 ယဝ်ႉၵေႃႈ 1080 ၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ် မၼ်းၸင်ႇဝႃႈ ပုင်ႇတႅၵ်ႈမၼ်းၼေႃႈ ၼေႃႈ။ ဢေႃႈၶႃႈ ၶဝ်ၵေႃႈၵူတ်းၼႆႉၼေႃႈ ၼႆႉၵေႃႈ ဢၼ်ၼႆႉၼေႃႈ လႆႈမႃးၸိူင်ႉၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸိူဝ်းဢၼ်တီႈပႆႇမီးမႆႉထတ်းၼေႃႈ ႁဝ်းတေလႆႈယူႇၼႆႉ ၵူတ်း ၶွၼ်ႇထရူဝ်ႇ R ၶႃႈ။ မႃးၶႃႈ မႆႉထတ်း ပီႈၼွင်ႉၶဝ်တူၺ်းၼေႃႈ။ ပေႃးပဵၼ်ဝီႇတီႇဢူဝ်ႇၼႆႉ မၼ်းတေမီးၸိူင်ႉၼႆဝႆႉယူႇၼေႃႈ။ ႁဝ်းတေယူႇၼႆႉ ႁဝ်းတေလႆႈမႃးၼႆႉ ယဝ်ႉၵေႃႈ ၶွပ်ႉပီႇဝႆႉၵွၼ်ႇ ၶွပ်ႉပီႇဢၼ်ၼိုင်ႈၼေႃႈ ၶွပ်ႉပီႇဝႆႉၵွၼ်ႇ ၸတ်းမႃးဝႆႉၼႆႉၼေႃႈ ၶွပ်ႉပီႇဝႆႉ ယဝ်ႉၵေႃႈ ၼႃႈတီႈႁဵတ်းသႂ်ႇၼိုင်ႈဝႆႉၼေႃႈ ယဝ်ႉၵေႃႈ ၼႆႉသႂ်ႇသွင်ၼေႃႈ သွင်ဢၼ် ႁဝ်းတေႁဵတ်းဢၼ်ၼႆႉ ႁဝ်းတေတၢင်းၼိူဝ်ၶႃႈၼေႃႈ။ ဢဝ်တီႈယၢင်ႇၼႆႉ ႁဵတ်းဢဝ်မႃးၼႆႉၶႃႈ ဢဝ်ၼႆႉမႃး ယဝ်ႉၵေႃႈမႃးႁဵတ်း မႃးႁဵတ်းၼေႃႈ။ ႁဝ်းတေဢဝ်မႃးၵႃႈၼႆႉၼႆႉ ၼႆႉပဵၼ်ဝီႇတီႇဢူဝ်ႇၼေႃႈ ဢဝ်သုတ်းသုတ်းၵွၼ်ႇၼေႃႈ။ မႃးၼႆႉၼေႃႈ မႃးၼႆႉ ၶွပ်ႇၼႆႉမီးတၢင်းၼိူဝ်ၼႆႉ မႃးၼႆႉ ၶွပ်ႇမႃးၼႆႉ ႁဝ်းတေယူႇၼႆႉ ႁဝ်းတေၵူတ်း ၶွၼ်ႇထရူဝ်ႇ ၶႃႈ ၶွၼ်ႇထရူဝ်ႇ C ၶွၼ်ႇထရူဝ်ႇ တီႇလိတ်ႉ ၶွၼ်ႇထရူဝ်ႇ ၵူတ်းတီႇလိတ်ႉၵေႃႈလႆႈၼေႃႈ ၵူတ်းတီႇလိတ်ႉၼႆႉၵေႃႈ ဝၢဝ်းၼေႃႈ။ ပေႃးၼႆ ၵမ်းသိုဝ်ႈၼႆႉ ႁဝ်းတေ မၼ်း ႁဝ်းပႆႇလႆႈသႂ်ႇသီၼႃႇၼေႃႈ။ ၼႆႉ ႁဝ်းတေပဵၼ်သီၶၢဝ်ၼေႃႈ။ ဢၼ်ၼိုင်ႈ ႁဝ်းတေသီၶၢဝ် ယဝ်ႉမႃးၵူတ်း ၶွၼ်ႇထရူဝ်ႇ D ၶႃႈ ၶွၼ်ႇထရူဝ်ႇ D ယဝ်ႉၵေႃႈ ဢၼ်ၼႆႉၵေႃႈ တေဝၢင်းဝၢင်းၼေႃႈ။ ဢၼ်ၼႆႉ လႆႈဢၼ်ၼိုင်ႈၶႃႈၼႃႇ။ ၼႆႉ ႁဝ်းတေပဵၼ်သီၶၢဝ်ၼႆႉၼေႃႈ။ ၶွပ်ႇသီၶၢဝ်ၼႆႉၼႃႇ။ ယူႇတီႈပီႈၼွင်ႉၶဝ် ၸိူဝ်းၶဝ်တေဢဝ်မႃးၵေႃႈႁိုဝ်ၼေႃႈ။ ၸၢမ်းတေဢဝ်လဵၵ်ႉၼႆႉၵေႃႈလႆႈၼေႃႈ ၼႆႉၵေႃႈလႆႈၼေႃႈ။ လဵၵ်ႉၼႆႉၵေႃႈလႆႈၼေႃႈ။ ပိူၼ်ႈဝႃႈ ၶၢဝ်တေဢဝ်မႃးၼႆႉၼေႃႈ ၵွၼ်ႇလီၵေႃႈ ပေႃးၶႂ်ႈလဵၵ်ႉၼႆႉဢိတ်း ႁဝ်းၵေႃႈ ၵွပ်ႉပီႇလူင်းမႃးၼႆႉၼေႃႈ။ ႁဝ်းၵေႃႈ ပိတ်းဢၼ်တႂ်ႈၼႆႉ ယဝ်ႉၵေႃႈ ၵမ်းၼႆႉ ႁဝ်းတေႁဵတ်းလဵၵ်ႉဢိတ်းၼိုင်ႈၼႆႉၼေႃႈ။ ၵေႃႈလႆႈလဵၵ်ႉဢိတ်းၼိုင်ႈၼေႃႈ။ ဢဝ်လူင်းမႃးၼႆႉ ႁဝ်းၵေႃႈ ၵူတ်းတီႇလိတ်ႉပႅတ်ႈၶႃႈၼေႃႈ။ ၵူတ်းတီႇလိတ်ႉၼႆႉၼေႃႈ။ ၼေႃႈ ဢၼ်ၼႆႉပဵၼ်ဢၼ် ၶေႇ ၼိုင်ႈၼႃႇ သီၶၢဝ် သီ သႂ်ႇ 02 ၼေႃႈ သႂ်ႇ 02 01 ၼႆႉၼေႃႈ သႂ်ႇ 01 ၼႆႉၼေႃႈ။ ၵေႃႈတေမီးသွင်ဢၼ်ၼေႃႈ ဢၼ်ၼႆႉ ဢၼ်ၼႆႉယႂ်ႇ ဢၼ်ၼႆႉလဵၵ်ႉၼေႃႈ ၼႆႉၼေႃႈ။ ၵေႃႈၵူတ်းထူၼ်ႈ D ၶႃႈ ၵူတ်းထူၼ်ႈ D ယဝ်ႉၼေႃႈ။ ၶွပ်ႇၼႆႉၵေႃႈတေၶႅမ်ႉလႅပ်ႈၼေႃႈ။ ၵေႃႈမႃး တေမႃးပဵၼ်သီၶၢဝ်ၼေႃႈ။ ႁဝ်းတေႁဵတ်းသီလမ်ၶႃႈမႃး ႁဝ်းတေမႃးၼႆႉ ႁဝ်းတေလႆႈဢွၵ်ႇမႃးၼႆႉ ႁဝ်းတေလႆႈလိူၵ်ႈသီလမ်ၵွၼ်ႇၼေႃႈ လိူၵ်ႈသီလမ်ၼႆႉၼေႃႈ။ ယွၼ်ႉၼႃႇ ႁဝ်းတေၶွပ်ႇလမ်ၶႃႈၼေႃႈ လိူၵ်ႈသီၼေႃႈ လိူၵ်ႈသီ ယဝ်ႉၵေႃႈ ၸၼ်မႃးတီႈသီလမ်ၼေႃႈ ၵူတ်းဢူဝ်ႇၶေႇ ယဝ်ႉၵေႃႈမႃးတီႈသီၼႆႉၼေႃႈ။ မၼ်းတေမီးသွင် မီးသၢမ်ဢၼ်ၼႆႉၼေႃႈ ႁဝ်းၵူတ်းတီႈဢၼ်တႂ်ႈသုတ်း ဢၼ်ထွၵ်ႇသီၼႆႉၼေႃႈ။ ၼေႃႈ သႂ်ႇသီလမ် ပပ်ႉ ၼႃႇ သီလမ်ၼႃႇ။ ၼႆႉၶိုၼ်းမိူၼ်ၵဝ်ႇၼေႃႈ။ ႁဝ်းတေဢဝ်မွၵ်ႇၼႆႉမႃးၼႆႉ ၶုမ် ၼႆႉၵေႃႈ ၵူတ်းတီႇလိတ်ႉၶႃႈ။ ၼႆႉ တိုၵ်ႉပဵၼ်သီၶၢဝ် ယွၼ်ႉဝႃႈ တၢင်းတႂ်ႈၼႆႉ မၼ်းပဵၼ်သီၶၢဝ် လႆႈဢွၵ်ႇၼႆၼေႃႈ။ ပေႃးႁဝ်းတေသဵပ်ႉၾၢႆႇမၼ်း ၵမ်းၼႆႉ လႆႈႁႃႉ ဝီႇတီႇဢူဝ်ႇႁဝ်းၶႃႈ ဝီႇတီႇဢူဝ်ႇႁဝ်းႁဵတ်းလႆႈၼႆႉ ပေႃးႁဝ်းတေမႃးသႂ်ႇၼႆႉ ႁဝ်းၵေႃႈ ၶိုၼ်းၵၢၼ်သႂ်ႇၼႂ်းဝီႇတီႇဢူဝ်ႇႁဝ်းၵူၺ်းၼႆႉၼေႃႈ။ ၼႆႉၵေႃႈ တေမႃးပဵၼ်သီလမ် ၵေႃႈသႂ်ႇ 001 ၼေႃႈ။ ၼႆႉ ႁဝ်းၵေႃႈဢဝ်ပႅတ်ႈၼေႃႈ ၼႆႉၵေႃႈ ယဝ်ႉၼေႃႈ။ ဢၼ်ၼႆႉပဵၼ်သုၼ် သီၶၢဝ် သီၶၢဝ်ၼႆႉ မီးသီၶၢဝ် သီလမ် ႁဝ်းတေသဵပ်ႉၾၢႆႇၼႆႉ တေလႆႈမႃးၵႃႈၼႆႉၼေႃႈ မႃးတီႈသဵပ်ႉၾၢႆႇၼႆႉၼေႃႈ မႃးၾၢႆႇ ဢၼ်ၼႆႉၵေႃႈ ႁဝ်းမႃးၵႃႈၼႆႉၼေႃႈ ယဝ်ႉၵေႃႈမႃးၵဵပ်းဝႆႉ ႁဝ်းတေၵဵပ်းဝႆႉၵႃႈလႂ်ၼႆႉ ႁဝ်းတေၵဵပ်းဝႆႉတီႈ ဢၼ်ၼႆႉၼေႃႈ ႁဝ်းသႂ်ႇဝႃႈ ႁဝ်းတေႁဵတ်းၵွင်ႈၸိူင်ႉၼႆၼေႃႈ ႁဝ်းတေႁဵတ်းငၢႆႈငၢႆႈၶႃႈ ၵူတ်းၶွၼ်ႇထရူဝ်ႇ ၵူတ်းၶွၼ်ႇထရူဝ်ႇ သျိပ်ႉ ယဝ်ႉၵေႃႈ တူဝ် S ယဝ်ႉၵေႃႈသႂ်ႇပဵၼ်ထႆးၼေႃႈ ပဵၼ်တႆးလႄႈၼေႃႈ ၶွပ်ႇလမ်ၼႆႉၼေႃႈ။ ၶွပ်ႇလမ်ၼႆႉၼေႃႈ ဢဝ်ၵေႃႈၼႆႉၼေႃႈ ၼႆႉႁဝ်းသႂ်ႇ ၵေႃႈၼႆႉႁဝ်းသဵပ်ႉၼႆႉပဵၼ်သီလမ်ၶႃႈၼေႃႈ သီလမ်တႅၼ်းပဵၼ်ပႅၵ်ႉၼေႃႈ ပႅၵ်ႉ သီလမ် ၼေႃႈ သီလမ် ႁဝ်းတေလႆႈမႃးလိူၵ်ႈပဵၼ် PNG ၶႃႈၼေႃႈ PNG ယဝ်ႉၵေႃႈ သဵပ်ႉၾၢႆႇဝႆႉၼေႃႈ သဵပ်ႉဝႆႉၶႃႈ။ ဢၼ်ၼႆႉပဵၼ်သီလမ် ပဵၼ်သီၶၢဝ်ၶႃႈ။ ႁဝ်းတေဢဝ်သႂ်ႇသီၶၢဝ်ၵႂႃႇ မႃးထႅင်ႈ ဢဝ်မႃးၵႆႉၼေႃႈ ဢၼ်ၼႆႉ မႃးလိူၵ်ႈ ၼႆႉၵေႃႈ သီၶၢဝ်ၼႃႇၼေႃႈ။ သီၶၢဝ် သီၶၢဝ်ၼေႃႈ ၶႅမ်ႉလႅပ်ႈၶႃႈၼေႃႈ။ ၼႆႉၵေႃႈ ယဝ်ႉၼႃႇ။ ၼႆႉ ပေႃးၶႂ်ႈၵဵပ်းဝႆႉပဵၼ်ၾၢႆႇၼၼ်ႉၼႆၵေႃႈ ၵဵပ်းဝႆႉၶွၼ်ႇသဵပ်ႉၼႆၵေႃႈ ၼႆႉၵေႃႈ တေပဵၼ်ၾၢႆႇတူဝ်ၼႆႉၼေႃႈ။ ၵေႃႈသႂ်ႇၶွပ်ႇလမ်ၼႆၵေႃႈၼေႃႈ။ တွင်းဝႆႉ ႁဝ်းၵေႃႈ သဵပ်ႉၾၢႆႇပဵၼ်ၼႆၼေႃႈ။ ပေႃးထုၵ်ႇၸႂ်ၸိုင် ႁဝ်းၵေႃႈ မႃးၵႄႈလႆႈၼေႃႈ။ ၼႆႉၵေႃႈ ႁဝ်းၵေႃႈ ပိတ်းၵၼ်ၼေႃႈ။ ဝီႇတီႇဢူဝ်ႇ ၵေႃႈမႆႈ တေမႃးသွၼ်သႂ်ႇၼေႃႈ။ ၶႃႈတေမႃးတီႈ ပရူဝ်ႇၵရႅမ်ႇတီႈၶႃႈၸႂ်ႉ ၶႃႈၸႂ်ႉပဵၼ် သူဝ်ႇၼီႇ ဝေႇၵႃႇ ပရူဝ်ႇ ၼႆႉၼေႃႈ။ တတ်းတေႃႇဝီႇတီႇဢူဝ်ႇၶွင်ၶႃႈၼေႃႈ။ ၵေႃႈၼႃႇဝႃႈ ပီႈၼွင်ႉၶဝ် ၸႂ်ႉဢၼ်လႂ်လႆႈ ၸႂ်ႉပရူဝ်ႇၵရႅမ်ႇတူဝ်လႂ်ၼႆၵေႃႈ ၸႂ်ႉတူဝ်ၼၼ်ႉလႆႈၶႃႈၼေႃႈ။ မႃးထတ်းသၢင်တူၺ်း ၸိုဝ်ႈ ၼႆႉၶႃႈၼေႃႈ။ ၼေႃႈ ပရူဝ်ႇၵရႅမ်ႇတီႈႁဝ်းၸႂ်ႉၼႆႉၼေႃႈ ၼႆႉၼေႃႈ ၵမ်းၼႆႉႁဝ်းပိုတ်ႇမႃးပဵၼ် သူဝ်ႇၼီႇ ဝေႇၵႃႇ ၼေႃႈ ႁဝ်းၸႂ်ႉ ႁဝ်းမႃးၵၼ်ၼေႃႈ မႃးၵၼ် မႃးၵၼ်ၼေႃႈ မႃးၵၼ် ယဝ်ႉၵေႃႈ ႁဝ်းၵေႃႈၸၼ်ဝီႇတီႇဢူဝ်ႇၶဝ်ႈမႃးၼေႃႈ ႁဝ်းၵေႃႈဝီႇတီႇဢူဝ်ႇမႃး ၼႆႉၵေႃႈ ႁဝ်းၵေႃႈဝီႇတီႇဢူဝ်ႇမႃးၼေႃႈ။ ၽိူမ်ႉထႅင်ႈၼႆႉ ႁဝ်းတေၵူတ်း Control Shift လႄႈၵေႃႈ Q ၼေႃႈ။ ၵမ်းၼႆႉ ႁဝ်းတေၶွပ်ႇလမ်မႃးၼေႃႈ။ တေမႃး ၶွပ်ႇလမ်ၵၼ် ႁဝ်းဝႆႉၵၼ်လႄႈၼႆႉ ႁဝ်းဝႆႉတီႈၼႆႈၼေႃႈ။ ႁႂ်ႈလႆႈမၼ်းၵေႃႈ ၶွပ်ႇလမ်ၼေႃႈ။ သီလမ်ၶႃႈ သီလမ် ပပ်ႉ မႃးၼေႃႈ။ လႆႈၼေႃႈ လႆႈၼေႃႈ။ ၼႆႉ ပေႃးသဵင်ႈဝီႇတီႇဢူဝ်ႇၼႆႉ သုတ်းဝီႇတီႇဢူဝ်ႇ ၸၼ်မႃးၼႆႉၼႆၵေႃႈ ၶႅၼ်းလႅဝ်ၶႃႈ။ သႂ်ႇၶွပ်ႇလမ်ၼေႃႈ ၼႆႉၼေႃႈ။ မၼ်းတေပဵၼ်တူဝ်ၼႆႉၼေႃႈ ၼႆႉၼေႃႈ ၼႆႉၼေႃႈ။ ပေႃးသႂ်ႇ ၼႆႉ ပေႃးသႂ်ႇၵေႃႈ မၼ်းၼႆႉၼေႃႈ။ ဢူဝ်ႇၶေႇၼေႃႈ ပေႃးပုင်ႇၸၢမ်ဝႃႈ ပေႃးၶႂ်ႈသႂ်ႇသီၶၢဝ်ၼႆၵေႃႈ မၼ်းၵေႃႈတေပဵၼ်ထႅင်ႈမဵဝ်းၼိုင်ႈၼေႃႈ။ ႁဝ်းၵေႃႈၸၢမ်းလူပ်းပႅတ်ႈလႄႈၼေႃႈ ပႅတ်ႈပႅတ်ႈ ယဝ်ႉၵေႃႈမႃးဢဝ်သီၶၢဝ်မႃး သီၶၢဝ်မႃးသႂ်ႇၸၢမ်းတူၺ်းၼေႃႈ။ ၵေႃႈတေပဵၼ်လွၵ်းလၢႆးၸိူင်ႉၼႆၼေႃႈ တေပဵၼ်ၸိူင်ႉၼႆ ၶႅမ်ႉၵေႃႈဢိင်ၵၼ်ၼေႃႈ။ ၵေႃႈယူႇတီႈဝႃႈ ပီႈၼွင်ႉၶဝ်လႆႈၸႂ်ဝႃႈ တေဢဝ်သီၶၢဝ် သီလမ်ၼႆႉၼေႃႈ ၼႆႉၼေႃႈ မႃးတူၺ်းၼႆႉၼေႃႈ။ ဢၼ်ၼၼ်ႉၼႃႇ ဢၼ်ၼႆႉပေႃးမီး ဢၼ်ၼႆႉမီးၼေႃႈ ဢၼ်ၼႆႉမီး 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 မိူဝ်ႈၸႃႉမီး ႁဝ်းဢဝ်ပိုတ်ႇတူၺ်းၼေႃႈ ပိုတ်ႇတူၺ်းၸႃႉမီး ဢဝ်ၵေႃႈပေႃးမႃးမီးၼႆႉ ဢဝ်ၵေႃႈ ၼေႃႈ ပေႃးမီးဢၼ်ၼႆႉပဵၼ်ၼႆ မီးၼႆႉပဵၼ်ၼႆ ၼေႃႈၶႃႈ။ ၵေႃႈ ၼႆႉၵေႃႈပဵၼ်လွၵ်းလၢႆးႁဵတ်းၶွပ်ႇလမ်ၼႆႉၼေႃႈ ၶႃႈမႃးသွၼ်ၼေႃႈ။ သင်ဝႃႈပီႈၼွင်ႉၶႂ်ႈလႆႈၸႂ် တွၼ်ႈတႃႇတေႁဵတ်းဢီႈသင်ထႅင်ႈၼႆၵေႃႈ ယႃႇလိုမ်းၶႃႈၼႃႈ ၶွမ်းမႅၼ်ႉၵၼ်ၶဝ်ႈမႃး ယဝ်ႉၵေႃႈ ပၼ်ႁႅင်းၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈဢိတ်းၼိုင်ႈၼေႃႈ။ တႃႇဝၼ်းၼႆႉ။